ပီႈၼွင်ႉၶဝ်ဢိူၺ်း မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈငိၼ်းဝႃႈ ၵူၼ်းမၢင်ၵေႃႉ ယၢမ်ႈဝႃႈ ဢူဝ်း ၵဝ်ၼႆႉ ပဵၼ်ၵူၼ်းႁၢႆႉၵူၼ်းမိူၵ်ႈၼႃႇ မီးဝႆႉဝုတ်ႉၸုပၢတ်ႈဢပျတ်ႈ ၼမ်ၼႃႇၼၵ်းၼႃႇဢိူဝ်ႈ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈ ဢမ်ႇႁၵ်ႉၵဝ်ယဝ်ႉ၊ ၽြႃးပဵၼ်ၸဝ်ႈ ဢမ်ႇပၼ်မင်ႇၵလႃႇတၢင်းလီတီႈယဝ်ႉ ဝႃႈၼႆၶႃႈဝႃႈ။ ၸွင်ႇၸႂ်ႈတႄႉၶႃႈႁိုဝ်။ ဢမ်ႇၸႂ်ႈၶႃႈ ပီႈၼွင်ႉၶဝ်။ ၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈႁၵ်ႉဢဵတ်းလူၶဝ်ၸိူဝ်းဢၼ်မီးဝုတ်ႉဢပျတ်ႈၸိူဝ်းၼၼ်ႉဢေႃႈ။ ၸဝ်ႈယေႇသု မၼ်းၸဝ်ႈၸႂႃႇလူင်းမႃးမိူင်းၵူၼ်းၼႆႉ ႁႂ်ႈလႆႈမႃးၵႄႇသႄႇၶျွတ်ႈဢဝ် ၶဝ်ၸိူဝ်းဢၼ်တူၵ်းၸူမ်ယူႇၵႃႈၼႂ်းဝုတ်ႉၸုပၢတ်ႈဢပျတ်ႈၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ၸဝ်ႈယေႇသုယင်းဝႃႈ ၵေႃႉဢၼ်ယူႇဢမ်ႇလီၵိၼ်ဢမ်ႇဝၢၼ် မီးယေႃးၵႃႇတၢင်းၶႆႈတၢင်းပဵၼ်ၼၼ်ႉၵူၺ်း ၶဝ်လူဝ်ႇမေႃယႃဢေႃႈ။ ၵူၼ်းဢၼ်ယူႇလီၵိၼ်ဝၢၼ် ဢမ်ႇလူဝ်ႇမေႃယႃ ဝႃႈၼႆၶႃႈဝႃႈဢေႃႈ။ မိူၼ်ၸိူင်ႉၼၼ် ၵူၼ်းဢၼ်ဢမ်ႇမီးဝုတ်ႉဢပျတ်ႈၼၼ်ႉ ဢမ်ႇလူဝ်ႇၽြႃးၸဝ်ႈၵႄႇၶျွတ်ႈ။ ၵေႃႉဢၼ်တူၵ်းၸူမ်ယူႇၼႂ်းဝုတ်ႉဢပျတ်ႈၼၼ်ႉၵူၺ်း လူဝ်ႇၸဝ်ႈၵႄႇၶျွတ်ႈ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈသင် ၸဝ်ႈယေႇသု ၶၢမ်ႇတၢႆပုၼ်ႈႁဝ်း။ ၵွပ်ႈပိူဝ်ႈႁဝ်းၶႃႈ ပဵၼ်ၵူၼ်းယႂ်ႇၵူၼ်းလူင် ပဵၼ်ၶုၼ်ႁေႃၶမ်းလႄႈ မၼ်းၸဝ်ႈၸင်ႇလႆႈမႃးၶၢမ်ႇတၢႆပုၼ်ႈႁဝ်းၶႃႈၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈႁဝ်းၶႃႈ ပဵၼ်သထေးလူင် ပဵၼ်ၵူၼ်းမၢၵ်ႈၵူၼ်းမီးလႄႈ ၸဝ်ႈယေႇသုၸင်ႇမႃးၶၢမ်ႇတၢႆပုၼ်ႈႁဝ်းၶႃႈၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈႁဝ်းၶႃႈ ဢဝ်ငိုၼ်းၸၢင်ႈမၼ်းၸဝ်ႈလႄႈ မၼ်းၸဝ်ႈၸင်ႇလႆႈမႃးၶၢမ်ႇတၢႆပုၼ်ႈႁဝ်းၶႃႈၶႃႈႁိုဝ်။ ဢမ်ႇၸႂ်ႈၶႃႈ။ ဢၼ်ၼိုင်ႈၵေႃႈဢမ်ႇၸႂ်ႈ။ ႁဝ်းၶႃႈဢမ်ႇထိုၵ်းဢမ်ႇတၢၼ်ႇ တႃႇတေႁႂ်ႈၸဝ်ႈယေႇသု မႃးၶၢမ်ႇတၢႆပုၼ်ႈႁဝ်း။ ႁဝ်းၶႃႈဢမ်ႇၸႂ်ႈ ပၼ်ငိုၼ်းပၼ်ၶမ်းသေလႄႈ ၸၢင်ႈမၼ်းၸဝ်ႈမႃးလႄႈ မၼ်းၸဝ်ႈမႃး။ ဢမ်ႇၸႂ်ႈဝႃႈ ႁဝ်းၶႃႈၸႂ်ႉမၼ်းၸဝ်ႈမႃးၶၢမ်ႇတၢႆလႄႈ မၼ်းၸဝ်ႈမႃးၶၢမ်ႇတၢႆ။ ပဵၼ်ၵွပ်ႈပိူဝ်ႈ ယႃႇထူးႁဝ်းၶႃႈ၊ ပဵၼ်ၵွပ်ႈပိူဝ်ႈ ၸိုဝ်ႈသဵင်ႁဝ်းၶႃႈ၊ ပဵၼ်ၵွပ်ႈပိူဝ်ႈ ငိုၼ်းၶမ်းႁဝ်းၶႃႈလႄႈ ၸဝ်ႈယေႇသုမႃးၶၢမ်ႇတၢႆပုၼ်ႈႁဝ်းၶႃႈၵေႃႈ ဢမ်ႇၸႂ်ႈၶႃႈ။ ႁဝ်းၶႃႈပဵၼ်ၵူၼ်းဢၼ်ၽိတ်းပိူင်တြႃး၊ ပဵၼ်ၵူၼ်းဢၼ်ႁၢႆႉမိူၵ်ႈ၊ ပဵၼ်ၵူၼ်းဢၼ်မီးဝႆႉတဵမ်ဝႆႉတင်းဝုတ်ႉၸုပၢတ်ႈဢပျတ်ႈ။ ႁဝ်းၶႃႈ ဢမ်ႇၸႂ်ႈၵူၼ်းဢၼ်မီးၼႃႈမီးတႃ၊ ဢမ်ႇၸႂ်ႈၵူၼ်းဢၼ်မၢၵ်ႈမီးလီပဵၼ်။ ၵူၺ်းၵႃႈ ၸဝ်ႈယေႇသုၶရိၸ်ႈ မႃးၶၢမ်ႇတၢႆပုၼ်ႈႁဝ်းၶႃႈၵႂႃႇ ၵွပ်ႈပိူဝ်ႈ မၼ်းၸဝ်ႈႁၵ်ႉဢဵတ်းလူႁဝ်းၶႃႈၵူၺ်း၊ ပဵၼ်ၵွပ်ႈပိူဝ်ႈ မဵတ်ႉတႃႇမၼ်းၸဝ်ႈ ဢၼ်မီးၵႃႈၼိူဝ်ၵူၼ်းႁဝ်းၶႃႈၵူၺ်းၶႃႈဢေႃႈ။ ၵွပ်ႈပိူဝ်ႈတၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ဢၼ်မီးယႂ်ႇၼမ်ၼႃႇ ၵႃႈၼိူဝ်ၵူၼ်းႁဝ်းၶႃႈၼၼ်ႉ မၼ်းၸဝ်ႈၸင်ႇလႆႈဢဝ်ၸႃႇတိၵူၼ်း ၸႂႃႇလူင်းမႃးမိူင်းၵူၼ်း မႃးၶၢမ်ႇတၢင်းယၢပ်ႇတၢင်းပူတ်ႇ တုၵ်ႉၶသၢင်းလႄး မႃးၶၢမ်ႇၸဵပ်းသႅပ်ႇ ၶၢမ်ႇတၢႆ တၢင်တူဝ်ႁဝ်းၶႃႈၵႂႃႇၶႃႈယဝ်ႉ။ ၽြႃးပဵၼ်ၸဝ်ႈ မၼ်းၸဝ်ႈ ဢမ်ႇၶႂ်ႈႁႂ်ႈၵူၼ်းႁဝ်းၶႃႈ တူၵ်းမိူင်းငရၢႆးသေၵေႃႉ မၼ်းၸဝ်ႈဢဵတ်းလူႁဝ်း။ ၸဝ်ႈယေႇသု ၶၢမ်ႇတၢႆပုၼ်ႈၽႂ်၊ ၶၢမ်ႇတၢႆပုၼ်ႈ ၵူၼ်းမၢၵ်ႈၵူၼ်းမီး သထေးသၸွႆႇၶဝ်ၵူၺ်းၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၸဝ်ႈယေႇသု ၶၢမ်ႇတၢႆပုၼ်ႈ ၵူၼ်းယႂ်ႇၵူၼ်းလူင် ၵူၼ်းဢၼ်မီးၼႃႈမီးတႃၶဝ်ၸိူဝ်းၼၼ်ႉၵူၺ်းၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၸဝ်ႈယေႇသု ၶၢမ်ႇတၢႆပုၼ်ႈ ၸဝ်ႈပုၼ်ႈၶုၼ် ဢၸူဝ်းယႃႉၸိူဝ်းၼၼ်ႉၶႃႈႁိုဝ်။ ၼႆႉၵေႃႈဢမ်ႇၸႂ်ႈၶႃႈ။ ၸဝ်ႈယေႇသု မၼ်းၸဝ်ႈ ၶၢမ်ႇတၢႆပုၼ်ႈ ၵူၼ်းၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်းၶႃႈ။ ၸဝ်ႈယေႇသု ၶၢမ်ႇတၢႆပုၼ်ႈ ၶဝ်ၸိူဝ်းဢၼ် မၢၵ်ႈမီးလီပဵၼ် ၶဝ်ၸိူဝ်းဢၼ်ယၢၵ်ႈၽၢၼ်။ ၸဝ်ႈယေႇသု ၶၢမ်ႇတၢႆပုၼ်ႈ ၵူၼ်းဢၼ်တူၵ်းၸူမ်ယူႇ ၵႃႈၼႂ်းဝုတ်ႉၸုပႃႇတပႅတ်ႈ ၵူၼ်းႁၢႆႉၵူၼ်းမိူၵ်ႈ ၶဝ်ၸိူဝ်းဢၼ် ဢမ်ႇမီးၼႃႈမီးတႃ ယၢၵ်ႈၽၢၼ် ၶဝ်ၸိူဝ်းဢၼ်တူၵ်းၸူမ်ယူႇ ၼႂ်းဝုတ်ႉဢပႅတ်ႈၸိူဝ်းၼၼ်ႉၶႃႈဢေႃႈ။ ႁဝ်းၶႃႈယၢမ်ႈလႆႈႁၼ် ၵူၼ်းၵမ်ႈၽွင်ႈ ယင်းၸၢင်ႈတေ မီးၸႂ်ဢၼ်ႁတ်းႁၢၼ် တႃႇတေလႆႈ ၶၢမ်ႇပုၼ်ႈပိူၼ်ႈတၢင်ႇၵေႃႉ ၶၢမ်ႇပုၼ်ႈၶဝ်ၸိူဝ်းဢၼ် မီးၵုင်ႇမီးမုၼ် မိူၼ်ၸိူင်ႉၼင်ႇ ၸဝ်ႈၶုၼ် ဢၼ်ဢုပ်ႉပိူင်ႇဝၢၼ်ႈမိူင်း ၶၢမ်ႇပုၼ်ႈ ၵေႃႉဢၼ်ၶဝ်ႁၵ်ႉ ၵေႃႉဢၼ်ၶဝ်ရူဝ်ႇသေႇ ၶၢမ်ႇပုၼ်ႈ ၵေႃႉဢၼ်ၶဝ်မီးမဵတ်ႉတႃႇ ၸိူဝ်းၼႆႉၵေႃႈမီးယူႇ။ ၵူၺ်းၵႃႈ ၵူၼ်းဢၼ်ႁတ်းၶၢမ်ႇတၢႆ ၶၢမ်ႇတုၵ်ႉၶပုၼ်ႈ ၶဝ်ၸိူဝ်းဢၼ်ႁၢႆႉမိူၵ်ႈ ၵူၼ်းဢၼ်တဵမ်ဝႆႉဝုတ်ႉဢပႅတ်ႈဢၼ်ဝႃႈၼၼ်ႉ ဢမ်ႇတွၼ်ႉမီးၶႃႈၼေႃႈ။ ၶႆႈၸႂ်ဝူၼ်ႉၸႂ်တူၺ်း လီလီသေၵမ်းၶႃႈ။ ႁဝ်းၶႃႈယၢမ်ႈၶၢမ်ႇတုၵ်ႉၶ တၢင်းယၢပ်ႇတၢင်းၽိုတ်ႇ ၶၢမ်ႇၸဵပ်းၶၢမ်ႇသႅပ်ႇ ယင်းတေႁတ်းၶၢမ်ႇတၢႆ ပုၼ်ႈပီႈပုၼ်ႈၼွင်ႉ ပုၼ်ႈပေႃႈပုၼ်ႈမႄႈ ပုၼ်ႈလုၵ်ႈလၢင်း ပုၼ်ႈၵေႃႉဢၼ်ႁဝ်းၶႃႈမိုတ်ႈၵိုဝ်း ပုၼ်ႈၵေႃႉဢၼ်ႁဝ်းၶႃႈႁၵ်ႉၼၼ်ႉ ဢမ်ႇၸႂ်ႈၶႃႈႁိုဝ်။ ၵူၺ်းၵႃႈ ၸွင်ႇႁဝ်းၶႃႈတေႁတ်းၶၢမ်ႇတၢႆ ပုၼ်ႈၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်မီးဝူတ်ႈဢပျတ်ႈၼၼ်ႉၶႃႈႁိုဝ်။ ၸဝ်ႈယေႇသု သိုဝ်ႈလဵဝ်ပႃးလဵဝ်ၵူၺ်း ပဵၼ်ၸဝ်ႈဢၼ်ႁၵ်ႉဢီးလူၵူၼ်း ၵူႈၵေႃႉၵူႈၵူၼ်း မိူၼ်မိူၼ်ၵၼ်။ ၸဝ်ႈယေႇသု သိုဝ်ႈလဵဝ်ပႃးလဵဝ်ၵူၺ်း ပဵၼ်ၸဝ်ႈပဵၼ်ၽြႃး ဢၼ်ၶၢမ်ႇတၢႆပုၼ်ႈ ၵူၼ်းဢၼ်မီးဝူတ်ႈယူႇပၢတ်ႇဢပျတ်ႈ ၵူၼ်းဢၼ်ပိူၼ်ႈၸင်း ၵူၼ်းဢၼ်တူၵ်းၸူမ်ယူႇ ၼႂ်းဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ တႃႇတေႁႂ်ႈၶဝ်လႆႈ ၵတ်းယဵၼ်ၶျၢမ်းသႃႇၼၼ်ႉၶႃႈဢေႃႈ။ တၢင်းႁၵ်ႉမႅတ်ႉတႃႇၸဝ်ႈယေႇသု ဢၼ်မီးဝႆႉ ၵႃႈၼိူဝ်ၶဝ်ၸိူဝ်းဢၼ်ႁၢႆႉမိူၵ်ႈ တဵမ်ဝႆႉဝူတ်ႈယူႇပၢတ်ႇဢပျတ်ႈၸိူဝ်းၼၼ်ႉ ပဵၼ်ဢၼ်လီဢၢမ်းၼႃႇတႄႉတႄႉၶႃႈၼေႃႈ။ ပဵၵ်ႉသမ်ႉဝႃႈ ႁဝ်းၶႃႈၸိူဝ်းၼႆႉ ၵိုင်ႇထိုၵ်ႈ တေလႆႈၶၢမ်ႇတၢမ်ႇၵႃႈတီႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈဝူတ်ႈဢပျတ်ႈႁဝ်းၶႃႈယဝ်ႉ သေၵေႃႈယဝ်ႉ ၸဝ်ႈယေႇသု မၼ်းၸဝ်ႈၶၢမ်ႇဢဝ်တၢင်တူဝ်ႁဝ်းၶႃႈၵႂႃႇ တင်းသဵင်ႈတင်းမူတ်းၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈလွတ်ႈတၢမ်ႇဢပျတ်ႈ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇပုၼ်ႈႁဝ်းၶႃႈၼၼ်ႉၶႃႈယဝ်ႉဢေႃႈ။ မိူဝ်ႈၵွၼ်ႇဢွၼ်ၼၼ်ႉ ပဵၵ်ႉသမ်ႉဝႃႈ ႁဝ်းၶႃႈလႆႈၽၢတ်ႇလႆႈယၢၼ်ၵၼ်တင်းၽြႃးပဵၼ်ၸဝ်ႈမႃး လႆႈပဵၼ်ရၢၼ်ႇသူႇၽြႃးပဵၼ်ၸဝ်ႈ ၵွပ်ႈပိူဝ်ႈ ဝူတ်ႈတုၸရိူၵ်ႈဢပျတ်ႈႁဝ်းၶႃႈသေၵေႃႈယဝ်ႉ တွၼ်ႈလဵဝ်ၼႆႉ ႁဝ်းၶႃႈသမ်ႉၶိုၼ်းလႆႈဢၶႂၢင်ႉ ၶိုၼ်းမႃးၸူးတီႈၽြႃးပဵၼ်ၸဝ်ႈ ၶိုၼ်းလႆႈထုၵ်ႇမေႃၵၼ်တင်းၽြႃးပဵၼ်ၸဝ်ႈ လႆႈဢၶႂၢင်ႉ ႁႂ်ႈလႆႈၶိုၼ်းပဵၼ်လုၵ်ႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈ မႃးသိုပ်ႇလၢင်ႈပၼ်ႁဝ်း ၸဝ်ႈယေႇသုၶရိၸ်ႈ မႃးၶၢမ်ႇပုၼ်ႈႁဝ်းလႄႈ ႁဝ်းၶႃႈလႆႈမီးဢၶႂၢင်ႉ ဢၼ်ၶိုၼ်းသိုပ်ႇလၢင်ႈၵၼ်တင်းၽြႃးပဵၼ်ၸဝ်ႈၶိုၼ်း။ ပေႃးၸဝ်ႈယေႇသုၶရိၸ်ႈ ဢမ်ႇမီးဝႃႈၼႆၸိုင် ႁဝ်းၶႃႈတေပဵၼ်ရၢၼ်ႇသူႇၽြႃးပဵၼ်ၸဝ်ႈ တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈယဝ်ႉ။ ပေႃးၸဝ်ႈယေႇသု ဢမ်ႇၵႄႇသေႁဝ်းၶႃႈဝႃႈၼႆၸိုင် ႁဝ်းၶႃႈတေလႆႈတူၵ်း တေလႆႈၶၢမ်ႇ ၼႂ်းမိူင်းငရၢႆးလူင်တႄႉၶႃႈယဝ်ႉဢေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလႆႈၶၢမ်ႇၶႃႈယဝ်ႉ။ ႁဝ်းၶႃႈတေလႆႈၸၢမ်ႇ ၵူႈၵေႃႉၵူႈၵူၼ်းၶႃႈယဝ်ႉဢေႃႈ။ ႁဝ်းၶႃႈတေဢမ်ႇလႆႈလူႉသုမ်း ႁဝ်းၶႃႈတေလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်း ၵွပ်ႈပိူဝ်ႈၵျေးၸူးမႅတ်ႉတႃႇၸဝ်ႈယေႇသုၶႃႈယဝ်ႉ။ ယႃႇပေမီးတၢင်းဢၼ်မႆႈၸႂ် ၶီၸႂ် လႅင်ၸႂ် ၵွပ်ႈပိူဝ်ႈဝူတ်ႈဢပျတ်ႈတုၸရိူၵ်ႈ ဢၼ်ႁဝ်းၶႃႈလႆႈႁဵတ်းၽိတ်းမႅၼ်ႈမႃးၸိူဝ်းၼၼ်ႉၶႃႈယဝ်ႉ ပီႈၼွင်ႉၶဝ်။ ပဵၵ်ႉသမ်ႉဝႃႈ ႁဝ်းၶႃႈပဵၼ်ၵူၼ်းႁၢႆႉၵူၼ်းမိူၵ်ႈ မီးဝႆႉဝူတ်ႈဢပျတ်ႈၼမ်ၼႃႇ ၼၵ်းၼႃႇ လီဢူၵ်းလီဢၢႆၼႃႇ လႆႈၶၢမ်ႇတၢင်းဢၼ်ပိူၼ်ႈဢမ်ႇၶဝ်ႈဢမ်ႇဢွၵ်ႇႁဝ်း ပိူၼ်ႈဢမ်ႇႁဵတ်းၵေႃႉႁဝ်း ပိူၼ်ႈၵိူင်းႁဝ်းပႅတ်ႈ ႁဝ်းၶႃႈလႆႈၶၢမ်ႇတၢင်းဢၼ်ပိူၼ်ႈၸင်းသေၵေႃႈယဝ်ႉ ယႃႇပေၸႂ်လဵၵ်ႉ ဢွၼ်ၵၼ်ၶုၵ်းသလႆႈ တၢင်းၽိတ်းတၢင်းႁၢႆႉတၢင်းမိူၵ်ႈၸဝ်ႈၵဝ်ႇ ႁဝ်းၶႃႈတွင်းပၢၼ်ႇတီႈၽြႃးပဵၼ်ၸဝ်ႈ ဢွၼ်ၵၼ်ႁပ်ႉဢဝ်တၢင်းႁၵ်ႉမႅတ်ႉတႃႇၸဝ်ႈယေႇသု ဢၼ်မီးပုၼ်ႈႁဝ်းၶႃႈၼၼ်ႉသေလႄႈ တွၼ်ႈလဵဝ်ၼႆႉ ဢွၼ်ၵၼ်ၶၢမ်ႇႁဵတ်းတပႄးလုၵ်ႈလၢင်းၸဝ်ႈယေႇသု ႁဝ်းၶႃႈတေလႆႈ ၸဝ်ႈယေႇသုၵႄႇသေၶျွတ်ႈဢဝ်လႄႈ တၵ်းလႆႈၵတ်းယဵၼ်ၶျၢမ်းသႃႇယူႇၶႃႈ။ ၸဝ်ႈယေႇသုဢမ်ႇၸုၼ်ႉဢမ်ႇပႅမ်ႇပႅတ်ႈႁဝ်းသေၵေႃႉ မၼ်းၸဝ်ႈႁၵ်ႉႁဝ်းၶႃႈၵူႈၵေႃႉ မိူၼ်မိူၼ်ၵၼ်ၶႃႈ။ ၵေႃႉဢၼ်ယုမ်ႇမၢတ်ႈၼၼ်ႉတေလႆႈၶႃႈ။ ပေႃးဢမ်ႇယုမ်ႇတႄႉ ဢမ်ႇၸၢင်ႈလႆႈ။ သူးၵျေးၸူးမင်ႇၵလႃႇၸဝ်ႈၽြႃး ဢၼ်ၵႄႇသေၶျွတ်ႈဢဝ်ၵူၼ်းၼၼ်ႉ မိူၼ်ၸိူင်ႉၼင်ႇၶွင်ပၢၵ်ႇလၢၵ်ႈသွင်ႇ ဢၼ်မၼ်းၸဝ်ႈပၼ်တီႈႁဝ်းၶႃႈၼၼ်ႉ ပၼ်လၢႆလၢႆၵူၺ်းၶႃႈ။ ႁဝ်းၶႃႈဢမ်ႇလႆႈပၼ်ငိုၼ်းပၼ်ၶမ်းသင်ၶႃႈ။ ၵေႃႉဢၼ်ႁပ်ႉဢဝ်ၼၼ်ႉတေလႆႈ ၵေႃႉဢၼ်ဢမ်ႇႁပ်ႉဢမ်ႇဢဝ်ၼၼ်ႉတႄႉ ဢမ်ႇၸၢင်ႈလႆႈၶႃႈ ပီႈၼွင်ႉၶဝ်။ တၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈၼႆႉ ပဵၼ်သူးၵျေးၸူးမင်ႇၵလႃႇဢၼ်ယႂ်ႇၼႃႇ ထိုၵ်ႈၵႃႈၼႃႇ ပုၼ်ႈသူၸဝ်ႈႁဝ်းၶႃႈၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ပဵၵ်ႉသမ်ႉဝႃႈႁဝ်းၶႃႈမီးဝူတ်ႈဢပျတ်ႈသေတႃႉၵေႃႈ ဢွၼ်ၵၼ်တွင်းပၢၼ်ႇ ၼင်ႇႁိုဝ်ႁဝ်းၶႃႈတေလႆႈတၢင်းၵႄႇၶျွတ်ႈၼၼ်ႉ ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုသေၵမ်းၶႃႈ ဝႃႈၼႆၶႃႈလႄႈ ၽိတ်ႈပၢင်းပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ ယေႇသုၸဝ်ႈၶၢမ်ႇတၢႆပုၼ်ႈႁဝ်း ႁႂ်ႈႁဝ်းၶႃႈၵတ်းယဵၼ်ၶျၢမ်းသႃႇ ၼႂ်းမိူင်းလေႃးၵႃႇ သတ်ႉတႃႇတူဝ်ၶီၸႂ်။ ဢပျတ်ႈတၢင်းတၢႆမိူင်းငရၢႆး သမ်ႉတၵ်းလႆႈထူပ်းၺႃး လေႃးယႃႉ မႅတ်ႉတႃႇမၼ်းၸဝ်ႈ ႁဵတ်းႁႂ်ႈႁဝ်းၶႃႈ လွတ်ႈယဝ်ႉ။ ယေႇသုၸဝ်ႈပဵၼ် ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။